မိူဝ်ႈၶမ်ႈဝႃးၼႆႉၶႃႈၼေႃႈ မိူဝ်ႈဝႃးၼႆႉ ႁဝ်းၶႃႈလႆႈႁၼ် ၵႃးပီႈၼွင်ႉ SSPP ပႃႇတီႇၶူဝ်းၶဵဝ်ဝၢၼ်ႈႁႆးႁဝ်းၶဝ်ၼႆႉၶႃႈၼေႃႈ လႆႈမႃးယဵပ်ႇၺႃးမၢၵ်ႇၼႆႉၶႃႈၼေႃႈ သိုၵ်းပီႈၼွင်ႉပဢူဝ်းၶဝ် ႁၢင်ႈၵၢင်ဝႆႉတီႈၵျွၵ်ႉငႃႇၼႆႉၶႃႈၼေႃႈ မၢၵ်ႇၼႆႉတႅၵ်ႇသႂ်ႇၵႃးၶဝ်သွင်လမ်းၼႆႉၶႃႈၼေႃႈ တႃႇလမ်းၼိုင်ႈၼႆႉပဵၼ်ၵႃးလူင်ၼႆႉၶႃႈ တႃႇလမ်းၼိုင်ႈၼႆႉပဵၼ်ၵႃးလူင် ၵႃး 10 လေႃႉၶႃႈၼေႃႈ ထႅင်ႈလမ်းၼိုင်ႈၼႆႉပဵၼ်ၵႃးဢွၼ်ႇၼႆႉၶႃႈၼေႃႈ ၵႃးႁၢႆးလႅၵ်ႉၼႆႉၶႃႈၼေႃႈ တူဝ်ႇယူဝ်ႇတႃႇ ဝီႇၵူဝ်ႇ ၼႆႉၶႃႈၼေႃႈ ၵႃးတင်းသွင်လမ်းၵေႃႈ လႆႈလူႉၵွႆၵႂႃႇၼႆႉၶႃႈၼေႃႈ ယဝ်ႉၵေႃႈ ၵူၼ်းဢၼ်တေၶီႇမႃးၼိူဝ်ၵႃး ဢၼ်ပဵၼ်သိုၵ်းတႆးတူႉပွမ်ၼႆႉၵေႃႈ လႆႈၵွႆၸႂ် ၵွႆၶီႈတိင်းတူၼ်း မဵၼ်ႉၸွၼ်မၼ်းၵႂႃႇၼႆႉၶႃႈၼေႃႈ ၵမ်ႈၽွင်ႈၵေႃႈပဵၼ်တႆး ၵမ်ႈၽွင်ႈၵေႃႈပဵၼ်တႆးပွမ်ၼႆႉၶႃႈၼေႃႈ ၵူၺ်းၵႃႈသမ်ႉသႂ်ႇတႄႉဝႃႈ သႂ်ႇၶူဝ်းၶဵဝ်ၼႆႉၶႃႈၼေႃႈ SSA ၼႆႉၶႃႈၼေႃႈ SSPP SSA ၼႆႉၶႃႈၼေႃႈ ၵူၼ်းဢၼ်ၶီႇမႃးၼႆႉ မၼ်းၵမ်ႈၽွင်ႈၵေႃႈပဵၼ်တႆးတႄႉ ၵမ်ႈၽွင်ႈၵေႃႈပဵၼ်တႆးတူႉၼႆႉၶႃႈ ပီႈၼွင်ႉၶဝ်ၶႃႈၼေႃႈ ၵမ်ႈၽွင်ႈၵေႃႈပဵၼ်တႆးတူႉ ၵမ်ႈၽွင်ႈၵေႃႈပဵၼ်တႆးတႄႉၼႆႉၶႃႈ ပီႈၼွင်ႉၶဝ်ၶႃႈၼေႃႈ ၵွပ်ႈပိူဝ်ႈဝႃႈ ၶဝ်မႃးၶႂၢၵ်ႈၼႃႈတီႈၼႆႉၶႃႈၼေႃႈ ၶဝ်မႃးၶႂၢၵ်ႈၼႃႈတီႈ လူင်းမႃးပွတ်းၸၢၼ်းၼႆႉၶႃႈၼေႃႈ ပေႃးဝႃႈၵျွၵ်ႉၵူႇဢၢင်ႇတေႃး ၸိူဝ်းၼႆႉၶႃႈၼေႃႈ ၵျွၵ်ႉငႃႇ ၸိူဝ်းၼႆႉၵေႃႈပဵၼ်မိူင်းတႆးပွတ်းၸၢၼ်းၼႆႉၶႃႈၼေႃႈ မိူင်းတႆးပွတ်းၸၢၼ်းႁဝ်းၶႃႈၼႆႉၵေႃႈ တေမီးသိုၵ်းယူႇလၢႆလၢႆၸုမ်းၼင်ႇၵဝ်ႇၼႆႉၶႃႈၼေႃႈ မိူၼ်ၸိူင်ႉၼင်ႇ ပွတ်းတၢင်းၼၼ်ႉၵေႃႈ တေမီးတပ်ႉသိုၵ်းၸိုင်ႈတႆးႁဝ်းၶႃႈ ၶူဝ်းလၢႆး RCSS ၼႆႉၶႃႈၼေႃႈ လႄႈတင်းတပ်ႉသိုၵ်းပဢူဝ်းၼႆႉၶႃႈၼေႃႈ ပီႈၼွင်ႉပဢူဝ်းၶဝ်ၵေႃႈ ပိူၼ်ႈသွၼ်ၵၢၼ်သိုၵ်း ဢဵၼ်ႁႅင်းၵူၼ်းပဵၼ်မိုၼ်ႇပၢႆၼႆႉၶႃႈၼေႃႈ ဢၼ်ၼၼ်ႉၵေႃႈ ပီႈၼွင်ႉပဢူဝ်းၶဝ်ၵေႃႈ ႁူႉၶၢဝ်ႇဝႃႈ တပ်ႉသိုၵ်းတပ်ႉပွင်းၸု တပ်ႉယႃႉမိူင်းလူႉၶဝ် လူင်းမႃးတၢင်းၼႆႉယဝ်ႉၼႆ ပိူၼ်ႈၵေႃႈၵႂႃႇၵၢင်မၢၵ်ႇၼႆႉၶႃႈၼေႃႈ ၵႂႃႇၵၢင်မၢၵ်ႇယဝ်ႉၼႆ တပ်ႉ ၵႃးၶွင် SSPP ပႃႇတီႇတူၵ်းတႅမ်ႇဝၢၼ်ႈႁၢမ်းႁဝ်းၶဝ်ၵေႃႈ လႆႈမႃးယဵပ်ႇၺႃးၼႆႉၶႃႈၼေႃႈ လႆႈမႃးယဵပ်ႇၺႃးသေလႄႈ လႆႈပဵၼ်ၽေးၵိုင်ႉၵၢင်ႉၵႂႃႇၼႆႉၶႃႈၼေႃႈ တင်းၵူၼ်းတင်းလူတ်ႉၼႆႉ ၵွႆၵႂႃႇၸွမ်းၵၼ်ၼႆႉၶႃႈၼေႃႈ ဢၼ်ၼႆႉၵေႃႈ တေဝႃႈႁိုဝ်ၶႃႈလႃႇ လီသေလၢႆမွင်ၸႂ်ၸွမ်းၶဝ်ၵဝ်ႇၼႆႉၶႃႈၼေႃႈ ၵွပ်ႈပိူဝ်ႈဝႃႈ ၶဝ်ပဵၼ်လုၵ်ႈမႄႈတႆး မၢင်ၵေႃႉၵေႃႈပဵၼ်လုၵ်ႈမႄႈတႆး တႆးတႄႉ ၵမ်ႈၽွင်ႈၵေႃႈပဵၼ်တႆးတူႉၼႆႉၶႃႈၼေႃႈ လီသေလၢႆ ဢသၢၵ်ႈသၢႆၸႂ်ၶဝ်ၼင်ႇၵဝ်ႇၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ပေႃႈမႄႈၶဝ်ၵေႃႈ ၵိူတ်ႇမႃးပၼ် တွၼ်ႈတႃႇတေၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃး ၼိုင်ႈၵေႃႉ ၼိုင်ႈၽဝ ၼိုင်ႈၸူဝ်ႈ ၼိုင်ႈၸၢတ်ႈၼႆႉၵေႃႈ ဢမ်ႇငၢႆႈငၢႆႈၼႆႉၶႃႈၼေႃႈ ဢၼ်တီႈၶဝ်လူင်းမႃးၼၼ်ႉတႄႉ ၸွမ်းၼင်ႇၵၢင်ၸႂ်ၶဝ်ၶႂ်ႈလူင်းမႃးၼႆႉ ၼႆၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇၼႆ ဢမ်ႇၽွင်းလိူဝ်လႆႈ ဢမိင်ႉတၢင်းၼိူဝ်ၼႆႉၶႃႈၼေႃႈ လၢပ်ႇယူႇၼိူဝ်ၶေႃးယူႇတႂ်ႈၼႆႉၶႃႈၼေႃႈ ပေႃးမႂ်းဢမ်ႇၵႂႃႇဢမ်ႇလႆႈ မႂ်းတေလႆႈၺႃးၶၼ်မၼ်းဢိူဝ်ႈၼႆ ၵဝ်တေဢဝ်မႂ်းတၢႆ ဢဝ်ပေႃႈမႄႈမႂ်းတၢႆ ပဵၼ်ၸိူင်ႉၼၼ်ၸိူင်ႉၼႆၼႆ ၵူၼ်းလူင်မၼ်းၸီႉသင်ႇဝႃႈၸိူင်ႉၼၼ်ႁေလႄႈ ၶဝ်ၵေႃႈဢမ်ႇၽွင်းလိူဝ်လႆႈ ဢမိင်ႉတၢင်းၼိူဝ်ၼႆႉၶႃႈၼေႃႈ ၼႆၵေႃႈလႆႈ သဵင်ႈၵၢမ်ႇသုတ်းမုၼ်ၵႂႃႇၵေႃႈ ဢီးလူၶဝ်ၼႆၶႃႈၼေႃႈ ၵွပ်ႈပိူဝ်ႈဝႃႈၶဝ်ၵေႃႈ ၽူႈၼမ်းၶဝ်ၵေႃႈပဵၼ်ၵူၼ်းပႆတၢင်းၽိတ်းၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ ၽူႈၼမ်းၶဝ်ၵေႃႈပဵၼ်ၵူၼ်းပႆတၢင်းၽိတ်းၵေႃႉၼိုင်ႈၼႆ ပႆတၢင်းၽိတ်းမႃး ၸဵမ်မိူဝ်ႈပၢၼ်သိုပ်ႇပၢၼ်ၶႃႈၼေႃႈ ၸဵမ်မိူဝ်ႈပၢၼ်ႁဝ်းပႆႇၵိူတ်ႇ ၸဝ်ႈသိူဝ်ထႅၼ်ႈၵေႃႈ ႁၵ်းလင်ၸဝ်ႈၼွႆႉသေႃးယၼ်ႇတႃႉ ႁႂ်ႈတႅၵ်ႇဢွၵ်ႇၵႂႃႇမိူဝ်ႈ တပ်ႉပၢင်တွင်းမိူင်းၽၢင်ၼႆၶႃႈၼေႃႈ ၼႂ်းၶဝ်ၸဝ်ႈၸိူဝ်းၼၼ်ႉၼႆၵေႃႈ တၢႆၵႂႃႇမူတ်းယဝ်ႉၶႃႈၼေႃႈ ဢၼ်ၵိုတ်းၼႆႉၵိုတ်းၸဝ်ႈသိူဝ်ထႅၼ်ႈ ဢႃႇယုပေႃး 82 83 ဢေႃႈၶႃႈၼေႃႈ ပေႃးသၼ်ႇတိုဝ်ႉတိုဝ်ႉတိုၼ်းတိုၼ်းၵႂႃႇ ပေႃးဢမ်ႇၶႂ်ႈလႆႈပႆ ပေႃးဢမ်ႇၶႂ်ႈၸၢင်ႈဢေႃႈၶႃႈၼေႃႈ ပေႃးလႆႈၽႃႈၽိူဝ်းၵႂႃႇၶႃႈၼေႃႈ ပေႃးမႃးပၼ်သၽေႃးတြႃးၵေႃႈဝႃႈ လူဝ်ႇမေႃပဝ်ႇပဝ်ႇသူတ်ႉသူတ်ႉဢေႃႈ ႁဝ်းယူႇၼႂ်းၵၢင်မိူင်းတႆးၼႆႉ ၼႆၶႃႈၼႃႇ မေႃဢဝ်တူဝ်လွတ်ႈတဵင်ႈၵဝ်ႇၶႃႈၼေႃႈ မေႃဢဝ်တူဝ်လွတ်ႈတဵင်ႈ မေႃလႅၼ်ႈၸွမ်းၵူၼ်းပိူၼ်ႈၼႃႇ ၼႆၶႃႈ ပေႃးပဵၼ်တႃႇပိူၼ်ႈၼႆၶႃႈၼေႃႈ ၵူၺ်းၼႃႇ ပေႃးပဵၼ်တႃႇတႆးႁဝ်းတႄႉဝႃႈ လူဝ်ႇတိုၵ်းပႅတ်ႈဢေႃႈ လူဝ်ႇလိုပ်ႈပႅတ်ႈဢေႃႈ ယိုဝ်းပႅတ်ႈဢေႃႈ မၢင်ႇပႅတ်ႈဢေႃႈၼႆ ၶဝ်တႅၵ်ႇဢွၵ်ႇၸဝ်ႈၼွႆႉသေႃးယၼ်ႇတႃႉ ၵႂႃႇတီႈတပ်ႉပၢင်တွင်းမိူင်းၽၢင်ၼႆႉ ႁႂ်ႈဢဝ်လႄႈ မိူဝ်းၵဝ်းဢဝ်ၵူၼ်းၸဝ်ႈၼွႆႉတၢင်းမိူင်းပၼ်ႇၸိူဝ်းၼႆႉဝႃႈႁေ ထၢမ်ဝႃႈတႄႉ ႁဝ်းပဵၼ်တပ်ႉလဵဝ်ၵၼ်ၼေႃႈ မႃးယူႇၸွမ်းႁဝ်းႁေလႄႈ ပဵၼ်ၸိူင်ႉၼၼ်ၼႃႇ ၸိူင်ႉၼႆဢေႃႈၼႆ မိူဝ်းၵဝ်းဢဝ်သိုၵ်းတႆးၵမ်ႈၽွင်ႈ ၸွမ်းတူင်ႇၸူႉၼႃးဝွၼ်ႇ ပုင်ႇၸၼ်ႉလၢတ်ႈၼႄ တၢင်းမိူင်းပၼ်ႇၼႆႉ ထၢမ်ဝႃႈ မၢင်ၵေႃႉၵေႃႈပႃးၵႂႃႇၸွမ်းၶဝ် မၢင်ၵေႃႉၵေႃႈဢမ်ႇပႃးၵႂႃႇၸွမ်းၶဝ်ၼႆၶႃႈၼႃႇ ၵမ်းလိုၼ်းမႃးၵေႃႈ သမ်ႉမိူဝ်းမႃးယိုဝ်းၶိုၼ်းၸဝ်ႈၼွႆႉၶဝ် ၸဝ်ႈၵွၼ်းၸိူင်းၶဝ်ႁႄႈၼႆၶႃႈၼႃႇ တၢင်းႁဵတ်းၶဝ်ၼႆၶႃႈၼႃႇ မိူဝ်ႈ 1971 72 ၼႆႉႁႄႈၼႃႇၼေႃႈ သမ်ႉပေႉၶႃႈၼႃႇ မိူဝ်ႈၽွင်းၼၼ်ႉၶႃႈၼႃႇ ပေႃးဢမ်ႇပေႉၸဝ်ႈၼွႆႉၶဝ် ၸဝ်ႈၵွၼ်းၸိူင်းၶဝ်ယဝ်ႉၼႆၵေႃႈ သမ်ႉၵႂႃႇႁွင်ႉၶွမ်ႇမိဝ်ႇၼိတ်ႉၶႃႈၼေႃႈ။ ၵႂႃႇႁွင်ႉၶွမ်ႇမိဝ်ႇၼိတ်ႉႁေၵေႃႈ လူင်းမႃးထႅင်ႈ မႃးယိုဝ်းၸဝ်ႈၼွႆႉၶဝ် ၸဝ်ႈၵွၼ်းၸိူင်းၶဝ် ၸဝ်ႈၵၢၼ်းၸဵတ်းၶဝ် ၸိူဝ်းၼႆႉၶႃႈၼေႃႈ။ ႁဵတ်းၼၼ်ႁေလႄႈ သမ်ႉဢမ်ႇပေႉထႅင်ႈၵဝ်ႇၶႃႈ။ ၵမ်းလိုၼ်းမႃး ၸဝ်ႈၵၢၼ်းၸဵတ်းၼႆႉ လိုပ်ႈၶဝ်မိူဝ်းၵႂႃႇတၢင်းတၢင်ႉယၢၼ်းၶႃႈၼေႃႈ။ ၶၢမ်ႈၶူင်းၶၢမ်ႈတဵင်းမိူဝ်းၵႂႃႇပုၼ်ႉဢေႃႈၶႃႈ။ ၸဝ်ႈၶုၼ်သႃႇၵေႃႈ လႆႈထူဝ်းႁႅင်းသိုၵ်းၶိုၼ်ႈမိူဝ်းၽႅဝ်တၢင်းမူႇၸေႊ ၼမ်ႉၶမ်းၶႃႈၼေႃႈ။ မိူဝ်ႈၽွင်းၼၼ်ႉၶႃႈၼႃႇ မိူဝ်ႈၽွင်းၼႆႉ ၸဝ်ႈၶုၼ်သႃႇလႄႈ ၸဝ်ႈၵွၼ်းၸိူင်း ႁူမ်ႈၵၼ်ယဝ်ႉၼႆ ဢဵၼ်ႁႅင်းသိုၵ်းၶဝ်မၼ်းၼမ်ၼႃႇၶႃႈၼႃႇ ပီႈၼွင်ႉၶဝ်။ မီးၸုမ်းလႂ်ႁတ်းၶဵင်ႇတႃႉႁႅင်းၸဝ်ႈၶုၼ်သႃႇလႆႈၶႃႈၼေႃႈ။ ယွၼ်ႉပိူဝ်ႈၼၼ် သင်ဝႃႈၸဝ်ႈၶုၼ်သႃႇ ပႆႇၶျႃႉၵွင်ႈလၢၵ်ႈၼၢၵ်ႈ ပႄႉတႄႉ မိူဝ်ႈလဵဝ်ၼႆႉ ဢၵျွင်းမိူင်းတႆးၵွၼ်းၶေႃ ႁဝ်းၸမ်ႁူႉၶႃႈၼႃႇ။ ၶုၼ်သႃႇၶျႃႉၵွင်ႈၼႆႉၵေႃႈ လွင်ႈသင်လႄႈမၼ်းၶျႃႉၶႃႈလႃႇ ၼႂ်းလွင်ႈထီႉၼိုင်ႈတႄႉ လုမ်းၵမ်ႇၽႃႇ ၵၢဝ်ႇၼႄမၼ်းဝႃႈ ပဵၼ်ၵူၼ်းၵႃႉယႃႈမႃႉ ယႃႈသဵပ်ႇတိတ်း ၼႆၼၼ်ႉၶႃႈၼႃႇ။ ၵၢဝ်ႇၼႄၸဝ်ႈၶုၼ်သႃႇဝႃႈ ပဵၼ်ၵူၼ်းၵႃႉယႃႈၽိၼ်ႇၽိူၵ်ႇ ယႃႈလမ် ၼႆ တေငႅပ်ႉ ၼႆၶႃႈၼႃႇ။ ၽႂ်ငႅပ်ႉလႆႈၵေႃႈ တေပၼ် 2 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆ။ မိူင်းလႂ်ၵေႃႈ ၵဵမ်ႇငႅပ်ႉၸဝ်ႈၶုၼ်သႃႇ မိူင်းထႆးၼႆသင် မိူင်းမၢၼ်ႈၼႆသင် ၶုၼ်သႃႇၵေႃႈ ဢမ်ႇၸၢင်ႈပၢႆႈၵႂႃႇလႆႈၵႃႈၼေႃႈ။ ၵမ်းလိုၼ်းမႃးၵေႃႈ လႆႈပၢႆႈၸူးမၢၼ်ႈ ဝၢင်းၶိူင်ႈပၼ်မၢၼ်ႈၵႂႃႇ ၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ၸဝ်ႈၵၢၼ်းယွတ်ႈသမ်ႉ တႅၵ်ႇဢွၵ်ႇၸဝ်ႈၶုၼ်သႃႇၵႂႃႇ ၼႆၶႃႈၼေႃႈ။ မႂ်ႇသုင်ၶႃႈ ၸဝ်ႈသြႃႇႁဝ်းၶႃႈ ဝတ်ႉၵႃၶမ်း ၼႆၶႃႈၼေႃႈ။ ၸဝ်ႈသြႃႇႁဝ်းၶႃႈ ဝတ်ႉၵႃၶမ်း ႁိၼ်တႅၵ်ႇ ထိူတ်ႉထႆး ၵဵင်းႁၢႆး ၼႆၶႃႈၼေႃႈ။ ယိၼ်းၸူမ်းတီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ် ယႂ်ႇယႂ်ႇၼမ်ၼမ် ၼႂ်းယၢမ်းၶမ်ႈၶိုၼ်းလိုၵ်ႉ ၼႆၶႃႈၼေႃႈ။ ၼၼ်ႉၼႃႇ သင်ဝႃႈၸဝ်ႈၶုၼ်သႃႇ ဢမ်ႇဝၢင်းၶိူင်ႈပၼ်မၢၼ်ႈၼႆ မိူဝ်ႈလဵဝ်ၼႆႉတႄႉ မိူင်းတႆးပေႃးလႆႈလွတ်ႈလႅဝ်းၵွၼ်းၶေႃ ဢမ်ႇႁူႉၶႃႈၼႃႇ။ ပေႃးဝႃႈၸဝ်ႈၶုၼ်သႃႇၼႆႉ ဢဵၼ်ႁႅင်းသိုၵ်းမၼ်းယႂ်ႇၼႃႇ သွင်ၸုမ်းၼႆႉ မႃးႁူမ်ႈၵၼ်ယဝ်ႉၼႆ ၸဝ်ႈၵွၼ်းၸိူင်း ၸဝ်ႈၶုၼ်သႃႇ ယဝ်ႉၵေႃႈ မၼ်းၵေႃႈဝၢင်းၶိူင်ႈၵႂႃႇပၼ်မၢၼ်ႈႁေ ၼႆၵေႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ ဢမ်ႇယွမ်းဝၢင်းပၼ်မၢၼ်ႈၶႃႈၼေႃႈ။ မိူဝ်းၵႂႃႇတၢင်းဝၢၼ်ႈႁႆး မိူဝ်းယွၼ်း ႁဵတ်းတပႄးဝၢၼ်ႈႁႆး တပႄးဝၢၼ်ႈႁႆး ၸဝ်ႈဝၢၼ်ႈႁႆးၶဝ်သမ်ႉ ႁတ်းႁပ်ႉၶၢမ်ႇၼႆဝႃႈ ၸဝ်ႈၸၢႆးၼွင်ႉဢၼ်ဝၢင်းၼႃႇ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ဝႃႈယွၼ်းမႃးယူႇၸွမ်းသူ ယွၼ်းၶဝ်ႈၼႂ်းႁူမ်ႈမူႇၸုမ်းသူၼႆဝႃႈ။ ႁဝ်းဢမ်ႇပၼ်ၶဝ်ႁူမ်ႈၼႆဝႃႈ ပေႃးၶဝ်ႁူမ်ႈၼႆ ဢမ်ႇလႆႈ မၢၼ်ႈတေယိုဝ်းပႃးႁဝ်းဢိူဝ်ႈၼႆ။ ႁဵတ်းၼၼ်ႁေ ၸဝ်ႈယွတ်ႈသိုၵ်းၵေႃႈ ဢမ်ႇလႆႈယူႇၸွမ်းၶဝ်ႁေလႄႈ ၸဝ်ႈယွတ်ႈသိုၵ်းၵေႃႈ ၶိုၼ်းလူင်းမႃးပွတ်းၸၢၼ်း ၶၢမ်ႈၶူင်းမႃးႁေ မႃးတႄႇတင်ႈတပ်ႉလွႆတႆးလႅင်းၼၼ်ႉၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈၼေႃႈ။ မႃးတႄႇတင်ႈတပ်ႉဢဝ်ၼႆ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈပိူင်းသႂ်မႃးယဝ်ႉ။ ၶိုၼ်းသူင်ႇဢဵၼ်ႁႅင်းသိုၵ်း မိူဝ်းၵႂႃႇမိူင်းတႆးပွတ်းႁွင်ႇၵေႃႈမႆႈ တပ်ႉသိုၵ်းဝၢၼ်ႈႁႆးၶဝ်ႁမ်ႉ ၶႅၼ်းတီႈယူႇတီႈၵိၼ်ဝႃႈႁေ ၵမ်းၼႆႉ လိုပ်ႈလမ်းလူၺ်း RCSS ၶႃႈၼေႃႈ။ လိုပ်ႈလမ်းလူၺ်းဢဝ် ႁွင်ႉဢဝ်ပေႃႈလွင်ႈ ဢမ်ႇၵႃး ႁွင်ႉဢဝ်ၵႂၢႆးလမ်မႃးတေႃႇ ႁွင်ႉဢဝ်မၢၼ်ႈမႃးၸွႆႈ ႁဵတ်းၼႆၶႃႈၼႃႇ။ ႁွင်ႉမၢၼ်ႈမႃးၸွႆႈ ႁွင်ႉပိူၼ်ႈမႃးၸွႆႈႁေ လိုပ်ႈလမ်း RCSS သီႇၸုမ်းမၢင်ၸုမ်းလဵဝ် မၼ်းႁိုဝ်ၶၢမ်ႇလႆႈၶႃႈလႃႇၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၶႅၼ်းၵူၼ်းလဵၵ်ႉၵေႃႈ ၵမ်ႈၸႂ်ၼႃႇ။ ႁဵတ်းၼၼ်ႁေ ၽိူဝ်ႇဝႃႈၶဝ်ၵေႃႈ ထွႆလူင်းမႃးပွတ်းၸၢၼ်းမူတ်းယဝ်ႉၼႆ ႁိူဝ်ႉ ပိူၼ်ႈႁမ်ႉၽဵဝ်ႈပႅတ်ႈပႃး SSPP ႁေၶႃႈၼႆ။ တီႈမိူင်းယူႇၵေႃႈ ပိူၼ်ႈတူပ်ႇၵွႆၶႃႈၼေႃႈ။ တီႈမိူင်းယူႇၼႆႉ ပိူၼ်ႈမတ်ႉပေပိၵ်ႇႁေၵေႃႈ ဢဝ်ၶွၼ်ႉပေႃႉပႅတ်ႈၶႃႈၼေႃႈ။ ဢၼ်တပ်ႉသိုၵ်းၵူဝ်းၵၢင်ႉ ဢဝ်ႁဵတ်းႁင်း SSPP ၼႆႉၶႃႈၼေႃႈ။ ယဝ်ႉၼမ်ႉၽၵ်းၵႃၵေႃႈၼႆႉ ပိူၼ်ႈၵေႃႈသၵ်ႉပႅတ်ႈ SSPP ၶႃႈၼေႃႈ။ ၽၢႆမႂ်ႇၸေႈလၢၼ်ႉၵေႃႈ သိုၵ်းပလွင်ၶဝ် ယိုဝ်းတၢႆထင်တီႈပႅတ်ႈ ႁူၵ်းၵေႃႉၵမ်းလဵဝ်ၶႃႈ ပီႈၼွင်ႉၶဝ်။ ၵႃးသွင်လမ်း သိုၵ်းႁူၵ်းၵေႃႉၶႃႈၼေႃႈ။ ၸဝ်ႈၵွၼ်းၸႄႈဝဵင်းမၢႆ 14 ၼႆဝႃႇ။ ၸႄႈဝဵင်းမၢႆ 14 ၼႆႉပဵၼ် မူႇၸေႊ ၼမ်ႉၶမ်း ၸေႈလၢၼ်ႉ ႁႃႉ ဢမ်ႇႁူႉၶႃႈၼႃႇ။ ႁဝ်းမၵ်းမၼ်ႈဢဝ်ၵူၺ်းႁဝ်း ၸႄႈဝဵင်းမၢႆ 14 ၼႆႉၼႃႇ။ ၽူႈၵွၼ်းၸႄႈဝဵင်း ၸၢႆးသၢႆလႅင်း ဢၼ်ဝႃႈၼၼ်ႉ တိုၵ်ႉႁႃၼုမ်ႇမူႇၶႃႈၼေႃႈ။ ဢႃႇယုတိုၵ်ႉႁႃမွၵ်ႈ 20 30 ၼႆၵူၺ်းၶႃႈ။ ပဵၼ်လႆႈဝႃႈပဵၼ်ၵူၼ်းလႅတ်းၵူၼ်းသႅဝ်းၵေႃႉၵဝ်ႇ ယဝ်ႉၵေႃႈမၼ်းၵေႃႈႁၵ်ႉၵူၼ်းဝၢၼ်ႈၵူၼ်းမိူင်းၶႃႈၼႃႇ။ ၵႅမ်ၵႂႃႇၸွႆႈထႅမ်ၵွၼ်းဢိူင်ႇၼႆၶႃႈဝႃႈ ၵွပ်ႈပိူဝ်ႈဝႃႈသိုၵ်းပလွင်ၶဝ် ၺွပ်းၵွၼ်းဢိူင်ႇၵႂႃႇၼၼ်ႉၶႃႈၼႃႇ။ ႁိူဝ်ႉ ၽိူဝ်ႇလူင်းၵႂၢင်ႈၵေႃႈ ပလွင်ၶဝ်ၵွင်ႈသၵ်ႉပႅတ်ႈႁႅဝ်ၵႂႃႇမၼ်း။ ႁဵတ်းၼၼ်ၼၼ်ႉၼႆ ၸဝ်ႈၽူင်းႁၢၼ်ၼႆႉ ၸႂ်လမ်ၼႃႇ ၼႆဝႃႈၼႃႇ။ ၸဝ်ႈၽူင်းႁၢၼ်ၼႆႉ လၢၵ်ႈဢဝ်ၵွင်ႈပျွင်းလူင် မၢၼ်ႇပျွင်း ယၢင်ႇယၢင်ႇလူင်းမႃး ဢွၵ်ႇတႃး ၼမ်ႉမၼ်းလိူမ်ႈယၢတ်ႇယၢတ်ႇ ႁႅဝ်ၵေႃႈ တၢၵ်ႇလႅတ်ႇဢွၵ်ႇဝႆႉဢၼ်ၼၼ်ႉၼႃႇ။ ၵဝ်တေတွပ်ႇပၼ်ဝႃႈၼႃႇ ၸၢႆးသၢႆလႅင်းၼႃႇၼႆ။ ဢိူဝ်ႈ ႁဵတ်းလႆႈဝၼ်းလဵဝ် ယဵၼ်ၸဵပ်း ၶိုၼ်းဢဝ်ၶဝ်ႈဝႆႉၼႂ်းၵူႇတွင်ႇမၼ်းႁႅဝ်ဝႃႈ ၼႂ်းၵူႈလင်မၼ်းႁႅဝ် ႁႅင်းဢႃႈ ၼႂ်းတၢင်းၼိူဝ်မၼ်းသင်ႇမႃးၼၼ်ႉၼႃႇ။ ဢိူဝ်ႈ ယႃႇပေႁဵတ်းၼႆ ၵေႃႈယဝ်ႉမၼ်းလႄႈ ႁဝ်းပဵၼ်ဢူၺ်းလီၵၼ်ႁႄႉၼႆၼႃႇ။ ယႃႇပေၵႂႃႇယိုဝ်းၶဝ် ယႃႇပေတွပ်ႇတႅၼ်းၶိုၼ်းၼႃႇ။ ၵူၼ်းႁဝ်းၼႆႉ ၶႂ်ႈတၢႆၵေႃႈယဝ်ႉမၼ်းလႄႈ ႁႄႉၼႆၼၼ်ႉၼႃႇၼေႃႈ။ ႁဝ်းပဵၼ်ဢူၺ်းလီၵၼ်ဢေႃႈၼႆ။ ၵမ်းၼႆႉ သြႃႇၶဝ်တၢင်းဢွၵ်ႇၶူင်းမၼ်းၵေႃႈ ႁွင်ႉၵႂႃႇပၢင်ၵုမ်ႁႅဝ်လႄႈ ဢိူဝ်ႈ ယႃႇပေတိုၵ်းၵၼ် ယႃႇပေယိုဝ်းၵၼ် ဝႆႉဝႃႈ ၼင်ႇၵူဝ်းပူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈႁႄႉလႄႈ ၼႆၼၼ်ႉၼႃႇ။ ႁဵတ်းၼၼ်ႁဝ်းၵေႃႈ ဢဝ်ယဵၼ်မႃးတေႃႇထိုင်ဝၼ်းမိူဝ်ႈၼႆႉဢႃႈ။ ပေႃးဝႃႈ ၵူဝ်းၵၢင်ႉၶဝ် ပလွင်ၶဝ် ႁႅမ်ၶဝ် တၢႆတႄႉ ဢမ်ႇပဵၼ်သင်ၶႃႈ။ ၶူဝ်းၶဵဝ်ၼႆႉ တၢႆလၢႆပၢၵ်ႇလၢႆႁဵင်ၵေႃႈ ၵူၼ်းလူင်ၶဝ် ဢမ်ႇဝႃႈသင် ၸႂ်လီၼႃႇ။ ပေႃးဝႃႈ ၶူဝ်းလၢႆးတႄႉၵေႃႈ မၼ်းဢမ်ႇလႆႈၶႃႈ ဝႃႈၼႆၼႃႇ။ ပေႃးပဵၼ်တႆးတေႃႇတႆးတႄႉ လူဝ်ႇတိုၵ်း လူဝ်ႇလိုပ်ႈ ၶူဝ်းလၢႆး ဢၢႆႈလၢႆး မႃလၢႆး ႁဵတ်းၼႆၼႃႇ။ ဢၼ်ၼႆႉ ပေႃႇလသီႇၶွင်ၶူဝ်းၶဵဝ်ၶႃႈ ပီႈၼွင်ႉၶဝ်။ ၶူဝ်းၶဵဝ်ၼႆႉ ၵႂႃႇႁွင်ႉပိူၼ်ႈမႃး ပေႉၵိၼ်ၵူၼ်းၼႂ်းႁိူၼ်းၼႂ်းယေးၸဝ်ႈၵဝ်ႇ ပေႉၵိၼ်ၸိူဝ်ႉၶိူဝ်းတႆးႁဝ်း။ ဢၼ်မိူင်းတႆးႁဝ်းၶႃႈ လုၵ်ႉပဵၼ်ၽိုၼ်းပဵၼ်ၾႆးယူႇ မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၼႆ ၽႂ်ၵေႃႈၸုတ်ႇၾႆးဢႃႈၼႆ ၶူဝ်းၶဵဝ်ၵေႃႈၸုတ်ႇၾႆးဢႃႈ ပီႈၼွင်ႉၶဝ်။ ၽိူဝ်ႇမၼ်းၸုတ်ႇယဝ်ႉ မၼ်းဢဝ်လပ်းသမ်ႉဢမ်ႇလႆႈၶႃႈၼႃႈ၊ မၼ်းၸုတ်ႇတိတ်းယဝ်ႉၶႃႈၼႃႈ။ ပေႃးၸုတ်ႇတိတ်းယဝ်ႉ ဢဝ်ဝွတ်ႇဢမ်ႇလႆႈ လၢမ်းဢွၵ်ႇၵႂႃႇတိၵ်းတိၵ်းယဝ်ႉၶႃႈၼႃႈ။ မၼ်းတေမိူၼ်ၸိူင်ႉၼင်ႇ ၾႆးမႆႈႁိူၼ်းႁဝ်း ၶၢဝ်းလိူၼ် 4 လိူၼ် 5 ၶၢဝ်းလိူၼ် 4 လိူၼ် 5 ၼႆႉၼႆ ၾႆး ၵွပ်ႈပိူဝ်ႈဝႃႈ ရႃႇသီႇဢုတုမၼ်းမႆႈႁႅင်းၼႃႇ ၾူၼ်ၵေႃႈဢမ်ႇတူၵ်းမႃးလၢႆလၢႆလိူၼ်ၼေႃႈၶႃႈ လူးလူး။ တင်ႈတႄႇၶၢဝ်းၵတ်းၵႂႃႇ ၾူၼ်တူၵ်းၶႃႈၼႃႇ လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 ဢႃႈ ၶၢဝ်းတၢင်း 3-4 လိူၼ် 5 လိူၼ်ၼႃႇ လိူၼ် 5 ပိူဝ်ႈလိူၼ် 5 ၶႃႈၼေႃႈ လူမ်းသမ်ႉထူဝ်း သမ်ႉမႆႈၶႃႈၼေႃႈ ၾႆးသမ်ႉလႆႈ ၾႆးသမ်ႉလႆႈဢဝ်ဝွတ်ႇၼႆၶႃႈဝႃႈ။ မိူင်းႁဝ်းၼႆႉ ပေႃးဝႃႈလိူၼ် 4 လိူၼ် 5 တင်ႈတႄႇလိူၼ် 3 ၵႂႃႇၼႆႉ ပိူၼ်ႈၸႂ်ႉဝွတ်ႇၾႆးၵၼ်ၵူႈႁိူၼ်းၶႃႈလူး။ ပိူၼ်ႈတေပႆတွႆႇမွင်းၼႆႉ ၼိုင်ႈဝၼ်းၼႆႉ သွင်ပွၵ်ႈၶႃႈ ပီႈၼွင်ႉၶဝ်။ ပေႃးထိုင် 10 မူင်းၵၢင်ၼႂ်မႃးၼႆႉ ပိူၼ်ႈတေတွႆႇဢဝ်ၶႃႈ တူင်း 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 ၼႆ ႁႂ်ႈဢဝ်ၼမ်ႉႁူတ်းၾႆးၵၼ်ၵူႈႁိူၼ်းၶႃႈ။ ပေႃးဢမ်ႇႁူတ်းၼႆ ဢမ်ႇလႆႈ မူႇထၢမ်းၼႆ ပိူၼ်ႈတေမႃးၵူတ်ႇထတ်းတူၺ်းၶႃႈၼႃႇ မူႇထၢမ်း။ ပိူၼ်ႈတေပႃးၶူၼ်ၵႆႇဢွၵ်ႇၼႆႉ မႃးလဝ်ႈၶဝ်ႈၼႂ်းမုၵ်ႉၾႆးတူၺ်း။ ပေႃးဝႃႈပၢႆၶူၼ်ၵႆႇငေႃႉၼႆ ဝၢင်းမီးၾႆးယူႇၼႆ သဵင်ႈငိုၼ်းၶႃႈ ပီႈၼွင်ႉၶဝ် သဵင်ႈငိုၼ်းၶႃႈၼႃႇ။ ႁဵတ်းၼႆဢႃႈ တေလႆႈႁူတ်းဝွတ်ႇမူတ်းမူတ်းဢႃႈ ၾႆးၼႆႉၶႃႈၼႃႇ တေလႆႈႁူတ်းဝွတ်ႇမူတ်းမူတ်း။ ပေႃးဢမ်ႇဝွတ်ႇမူတ်းၼႆ ဢမ်ႇလႆႈ ၺႃးသဵင်ႈငိုၼ်းဢႃႈ။ ႁိူၼ်း 500 500 ၼႆ မိူဝ်ႈႁဝ်းယူႇမိူင်းႁဝ်းၼႆႉၼႃႇ 500 ၶွင်ၼမ်ဢဝ်ၶႃႈလူး မိူဝ်ႈၼၼ်ႉၶႃႈၼႃႇ။ ဢၼ်ၵမ်းၼႆႉ ပေႃး 3 မူင်း ႁမ်ႉတွႆႇမွင်းထႅင်ႈၵမ်းမႃး တူင်း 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 ၼႆ ႁႂ်ႈသၢႆၾႆးၵၼ်လႆႈၶိုၼ်းယဝ်ႉၼႆဝႃႈ ၼိုင်ႈဝၼ်းသွင်ပွၵ်ႈ သွင်ပွၵ်ႈၶႃႈၼႃႇ။ တင်ႈတႄႇလိူၼ် 3 ၶႃႈၼေႃႈ တင်ႈတႄႇလိူၼ် 3 ၵႂႃႇၼႆႉ တေႃႇထိုင်လိူၼ် 5 လိူၼ် 6 ၶၢဝ်းတၢင်း 2-3 လိူၼ်ၼႆႉ ပိူၼ်ႈတွႆႇမွင်းၾႆးႁႂ်ႈၼၼ်ႉ ၵူႈဝၼ်း ၵူႈဝၼ်းၶႃႈ မိူင်းႁဝ်းၼႆႉၶႃႈၼႃႇ။ ၼႃႇ ၵမ်းၼႆႉ မၢင်ႁိူၼ်းၵေႃႈ သမ်ႉလိုမ်းႁူတ်းၾႆးၶဝ်ၶႃႈဝႃႈ ႁဵတ်းၵႂႃႇႁဵတ်းမႃး ၾႆးၼႆႉ လၢမ်းဢွၵ်ႇ ႁႂ်ႈမႆႈပႃးႁူဝ်ၽီၾႆး။ ၸဝ်ႈႁိူၼ်းသမ်ႉၵႂႃႇႁဵတ်းၵၢၼ်ၼၼ်ႉၶႃႈၼႃႇ။ မႆႈဢွၵ်ႇၵႂႃႇပႃး ႁႂ်ႈမူတ်းဢဝ်ဝႃႈ မိူဝ်ႈတႄႇၼႆႉ မႆႈသွင်ႇၾႆး မႆႈပႃးတူဝ်ႁိူၼ်းၼေႃႈ ၶႄႇဢမ်ႇလႆႈၶႃႈၼႃႇ ၵေႃႈမႆႈ ၵွပ်ႈပိူဝ်ႈဝႃႈ မိူင်းႁဝ်းမၼ်းမီးၵႃးႁူတ်းၼမ်ႉ မိူၼ်မိူင်းထႆးၼႆႉၶႃႈလူး။ မိူင်းႁဝ်းၶႃႈၼႃႇ တေႃႈတႄႉဝႃႈ မီးၼမ်ႉၶွင်ၼမ်ႉပုင်ႇၼႆႉ ပိူၼ်ႈသမ်ႉၵႂႃႇႁဵတ်းၵၢၼ်ၵၼ် ၵူႈႁိူၼ်းၵူႈႁိူၼ်းၼႆႉ တေႃႈတႄႉဝႃႈ ၵိုတ်းၵူၼ်းထဝ်ႈဝႃႈ ၵိုတ်းလုၵ်ႈဢွၼ်ႇဝႃႈ ႁဵတ်းၼႆ ၾႆးမႆႈဢဝ်ၼႃႇ ၵေႃႈမႆႈ မႆႈလင်ဢမ်ႇၵႃး မႆႈသွင်လင်သၢမ်လင် မႆႈဢွၵ်ႇၵႂႃႇတင်းဝၢၼ်ႈၼၼ်ႉၼႃႇ။ မၼ်းဝႃႈၼၼ်ၶႃႈ။ ဢၼ်ၵေႃႉတုတ်ႇၾႆးမိူင်းတႆးပွတ်းႁွင်ႇၼႆႉ ပဵၼ်ၽႂ်ဢႃႈၼႆ ပဵၼ် SSPP ၶူဝ်းၶဵဝ်ၶဝ်ၶႃႈၼႆၼႃႇ။ မၼ်းဢွၼ်ပိူၼ်ႈမႃးတိုၵ်း RCSS ႁႂ်ႈတၢင်းၼႃႇ။ ပေႃးဝႃႈမၼ်းဢွၼ်ပိူၼ်ႈမႃးတိုၵ်း RCSS ယဝ်ႉၼႆ ၵမ်းၼႆႉပိူၼ်ႈယၢမ်ႈဢဝ်ၶႃႈလူး။ ဢူဝ်ႈ ႁဝ်းၼႆႉလႆႈဝႃႈတိုၵ်းသိုၵ်းၼႆႉ ၶႅၼ်ႇတႄႉၸႃႉတႄႉ မၢင် ၶူဝ်းလၢႆးၼႆႉ ၶူဝ်းလၢႆးပေႃးလႆႈၵၢၼ်ႉ ပေႃးလႆႈထွႆဢဝ်ၼႆ လူဝ်ႇမၢင်ပႃးမႃးၼႆၼႆၼႃႇ ၵမ်းၼၼ်ႉ ႁဝ်းၶႂ်ႈလႆႈၼႃႈတီႈထႅင်ႈၵႂႃႇလူး။ ယဝ်ႉၵေႃႈ ႁဝ်းၶႂ်ႈယိူင်ႈပီႈယႂ်ႇၶဝ်ဢႃႈ။ ပီႈယႂ်ႇၶဝ်ၼႂ်းၸဵတ်းၸုမ်းပွတ်းႁွင်ႇၼႆႉ ဢမ်ႇလၢတ်ႈၵေႃႈႁူႉၶႃႈယဝ်ႉ။ ပီႈယႂ်ႇၶဝ်ၼႆႉ မီးတၢင်းဢွၵ်ႇၶူင်းၼၼ်ႉၼႃႇ ပီႈၼွင်ႉၶဝ် ပီႈယႂ်ႇၶဝ်။ ဢၼ်မိူၼ်ၸိူင်ႉၼင်ႇ ထုၼ်းမျၢတ်ႈၼၢႆး AA ၵေႃႈ မၼ်းလၢတ်ႈယူႇတႃႇသေႇလူး။ ႁဝ်းၼႆႉၵေႃႈ ႁဝ်းလူဝ်ႇလႆႈႁဵတ်းမိူၼ်ၸိူင်ႉပီႈယႂ်ႇႁဝ်း မၢၼ်ႈဢၼ်ယူႇၼႂ်းမိူင်းႁဝ်းၼႆႉ ႁဝ်းလူဝ်ႇလႆႈဢွၵ်ႇ လိုပ်ႈဢွၵ်ႇမူတ်းမူတ်းႁဝ်းလႄႈ ႁဝ်းလူဝ်ႇလႆႈယူႇၵတ်းၵတ်းယဵၼ်ယဵၼ် သၢင်ႈပၢႆးမၢၵ်ႈမီးႁဝ်း ၼႆ ၸုမ်းလႂ်ၵေႃႈ ၶမ်ႈသမ်ႉၶႂ်ႈယိူင်ႈပီႈယႂ်ႇၶဝ်ၼႃႇ။ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၵေႃႈ ၶႂ်ႈယိူင်ႈပီႈယႂ်ႇၶဝ်၊ ပလွင်ၵေႃႈ ၶႂ်ႈယိူင်ႈပီႈယႂ်ႇၶဝ်။ ဢၼ်ၶႂ်ႈယိူင်ႈပီႈယႂ်ႇၶဝ်ၼႆႉ မီး SSPP ၶူဝ်းၶဵဝ်ဝၢၼ်ႈႁၢမ်းၼၼ်ႉၼႃႇၼႃႇ။ မၢၼ်ႈတဵမ်ၵႂႃႇသဵင်ႈၼႂ်းပိုၼ်ႉတီႈ မၼ်းႁတ်းလိုပ်ႈဢွၵ်ႇၶႃႈ။ ၵေးသီး မိူင်းၼွင် မိူင်းၼၢင်း မိူင်းသူႈၶႃႈၼႃႇ၊ မိူင်းယႆ တၢင်ႉယၢၼ်း ယဝ်ႉၵေႃႈ လၢႆးၶႃႈ မိူင်းၵိုင် မိူဝ်ႈၵွၼ်ႇတႄႉ ပဵၼ်ၼႃႈတီႈၶူဝ်းလၢႆးၵုမ်းၵမ်သေတႃႉၼႆ ၶူဝ်းလၢႆးထွႆမႃးပၼ်ၶဝ် ၶဝ်ၵုမ်းၵမ်ဢဝ် လၢႆးၶႃႈ မိူင်းၵိုင်ၼႆႉ သိုၵ်းမၢၼ်ႈပေႃးတဵမ်ၵႂႃႇသဵင်ႈ ႁမ်ႉႁတ်းယိုဝ်းၶႃႈၼႆ။ မၢၼ်ႈၼႆႉ ဢမ်ႇၸႂ်ႈၵိုတ်းၼမ်ယဝ်ႉ ၵိုတ်းၵူၼ်းပႂ်ႉတပ်ႉဢွၼ်ႇ မႄႈယႃႈမႄႈယိင်းႁေၽွင်ႈႁေ ၼႆ သိုၵ်းၶဝ် ၵဝ်ႈၵေႃႉ 10 ၵေႃႉ ၵူၼ်းၸၢႆး ၵဝ်ႈၵေႃႉ 10 ၵေႃႉ ၵႃႈၼၼ်ႉၵူၺ်း ၵႂႃႇၼႃႈပၢင်တိုၵ်းႁေ ၵႂႃႇတၢႆၼမ်ၼႃႇယဝ်ႉ။ တပ်ႉၼိုင်ႈတပ်ႉၼႆႉ ပူၼ်ႉႁေၵူၼ်း 20-30 ယဝ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၶၼၢတ်ႈ ဢဵၼ်ႁႅင်းႁဝ်းမႃးၼႂ်းဢူဝ်ႈၼႆႉ ပေႃးတၼ်းၼၼ်ႉၼေႃႈ SSPP ၶူဝ်းၶဵဝ် သမ်ႉပႆႇႁတ်းယိုဝ်းမၢၼ်ႈၶႃႈၼႃႇၼႃႇ။ ပေႃးဝႃႈမၢၼ်ႈၼႆႉ ၸဵပ်းဝၢတ်ႇမႃးယဝ်ႉၼႆၵေႃႈ သမ်ႉဢဝ်လူတ်ႉဢဝ်ၵႃး ၵႂႃႇတေႃႉတၢင်ႇမၢၼ်ႈႁေ ၵႂႃႇတေႃႉတၢင်ႇမေးမၢၼ်ႈႁေ မႃးယူတ်းယႃပၼ်ႁေ ပေႃးယႃႁၢႆယဝ်ႉ မၼ်းၶိုၼ်းသူင်ႇမိူဝ်းၵႂႃႇတီႈလွတ်ႈၽေးႁေ သူင်ႇၵႂႃႇၼေႇပျီႇတေႃႇ ယၢင်ႇၵုင်ႇႁေ ႁဵတ်းၼႆၼႃႇၼႃႇ။ ၼႆႉမၼ်းႁဵတ်းၵေႃႉမၢၼ်ႈမႃး ၶၢဝ်းတၢင်း 5 6 70 ပီယဝ်ႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉ လွၵ်းလၢႆးပဝ်ႇပဝ်ႇသူတ်းသူတ်း ၶွင်ၸဝ်ႈသိူဝ်ထႅၼ်ႈ SSPP ပႃႇတီႇၶူဝ်းၶဵဝ်ဝၢၼ်ႈႁၢမ်းၶဝ် ၶဝ်ႁဵတ်းၼႆၶႃႈၼႃႇ။ ၶဝ်လမ်ၼမ်ႉယၵ်းမိုဝ်းၵၼ် လမ်ၼမ်ႉလၼ်ႈတႂ်ႈၽိူင်း ဢၼ်ဝႃႈၼႃႇ။ ႁမ်ႉဝႃႈ ၶူဝ်းလၢႆးၼႆႉ ၵႂႃႇႁဵတ်းၵေႃႉမၢၼ်ႈၼႆႉ ၵႂႃႇလူင်းလၢႆးမိုဝ်း NCA ၸိူင်ႉၼၼ်ၼႆႉ ၸိူင်ႉၼႆၼႆႉ ပေႃးၶဝ်ၸီႉၸူးပိူၼ်ႈၼိုင်ႈဢၼ်ၼႆႉ ၵႂႃႇလၼ်ႈၸူးၶဝ်သၢမ်ၼိဝ်ႉဢႃႈ။ ၼိဝ်ႉမိုဝ်းႁဝ်းၵႂႃႇၸီႉပိူၼ်ႈဢၼ်ၼႆႉၶႃႈၼႃႇ။ မၼ်းမႃးၸူးႁဝ်းၼႆႉ သၢမ်ၼိဝ်ႉၵွၼ်ႇၶႃႈၼႃႇ။ ၸီႉၵႂႃႇၸူးပိူၼ်ႈၼႆႉ ဢၼ်လဵဝ်ဝႆႉ မၼ်းဝႃႈၼၼ်ၶႃႈ။ ၸီႉမႃးဝႃႈ ၶူဝ်းလၢႆးဝႃႈ ၵႂႃႇႁဵတ်းၵေႃႉမၢၼ်ႈၼႆႉ လူင်းလၢႆးမိုဝ်း NCA ၼႆဝႃႈၼႃႇ။ ၵမ်းၼႆႉ ဢၼ်တီႈၶဝ်ႁဵတ်းၵေႃႉမၢၼ်ႈမႃး ၶၢဝ်းတၢင်း 5 6 70 ပီၼႆႉ ၶဝ်သမ်ႉလၢတ်ႈဢဝ်ၶႃႈၼႆ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၸုတ်ႇၾႆးၽဝ်မိူင်းတႆးပွတ်းႁွင်ႇၼႆႉၼႆ မၼ်းပဵၼ် SSPP ၶူဝ်းၶဵဝ် ဢွၼ်ႁူဝ်မၼ်းၶႃႈ ဢွၼ်တိုၵ်းၶူဝ်းလၢႆးဢွၼ်တၢင်း။ ၽိူဝ်ႇဝႃႈပိူၼ်ႈယၢမ်ႈယဝ်ႉၼႆ ႁဝ်းၼႆႉလႆႈဝႃႈ ၵျႃႉၶႅၼ်ႇဝႆႉၵဝ်ၼႆ ၶူဝ်းလၢႆးၵေႃႈ ႁဝ်းပေႉလႆႈၼႆ ၵမ်းၼႆႉ လုတ်ႇတၢပ်ႇပႃးမၢၼ်ႈၼႆ ပေႃးဝႃႈမၢၼ်ႈဢွၵ်ႇမိူင်းတႆး ႁဝ်းၵေႃႈတေလႆႈပိုၼ်ႉတီႈၼႆ ၽိူဝ်ႇဝႃႈပိူၼ်ႈယိုဝ်းမၢၼ်ႈၼႃႇ ပိူၼ်ႈဢမ်ႇႁွင်ႉပႃးၶဝ်ၶႃႈၼႆၼႃႇ။ ႁွင်ႉၵေႃႈသမ်ႉၵႂႃႇၵေႃႈ ၶႃႈယုၵ်ႉၶႃႈထၢင်ႇလႆႈၶႃႈၼႃႇ။ ႁဵတ်းသင်လႄႈ ပိူၼ်ႈႁွင်ႉပႃးၶဝ်ဢႃႈၼႆၵေႃႈ ပိူဝ်ႈဝႃႈ SSPP ၼႆႉ မၼ်းပဵၼ်တႆးလူင်ၼႆ ႁဝ်းဢမ်ႇတၢပ်ႈႁွင်ႉမၼ်းလူး။ ပေႃးႁဝ်းႁွင်ႉမၼ်းၼႆ ၵမ်းမိူင်းတႆးၼႆႉၵေႃႈ ဢမ်ႇတေပႃးမၼ်းၵဝ်ႇယဝ်ႉဝႃႈ ႁဝ်းတေလႆႈပၼ်ပႃးမၼ်းၼႆ ပိူၼ်ႈဢမ်ႇၶႂ်ႈပၼ်မၼ်းၵဝ်ႇၶႃႈၼႃႇ။ ပိူၼ်ႈသၢမ်ၸုမ်းၼႆႉၶႃႈၼႃႇ ပိူၼ်ႈယိုဝ်းၼႆႉ မိူၼ်ၸိူင်ႉၼင်ႇ ပလွင်ဝႃႈ ၵူဝ်းၵၢင်ႉဝႃႈ ယၶႅင်ႇ AA ဝႃႈၼႆ ဢၼ် 1027 ၼႆႉၶႃႈၼႃႇ ပၢင်တိုၵ်း 1027 ၼႆႉ ပိူၼ်ႈႁွင်ႉပႃးဝၢၼ်ႈႁႆးၶႃႈလူင် ပိူၼ်ႈၵူဝ်ၶဝ်လႆႈဢႃႈ။ ယႃႇပေဝႃႈႁွင်ႉပႃး တွၼ်ႈၼင်ႇ SSPP ယူႇၼႂ်းပိုၼ်ႉတီႈၸိူဝ်းၼၼ်ႉ ပိူၼ်ႈလိုပ်ႈပႃးၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းပၢင်ႇသၢႆးၸိူဝ်းၼႆႉ ၵႃးပေႃႇတႅတ်ႉၶႃႈၼႃႇ ပိူၼ်ႈလိုပ်ႈၶိုၼ်ႈလူတ်ႉၶိုၼ်ႈၵႃး ၸွမ်းမူႇၸေႊ ၼမ်ႉၶမ်း ဝၢၼ်ႈၼွင်မႃႉလူင်ၸိူဝ်းၼႆႉ ၸဝ်ႈသြႃႇဝတ်ႉၵႃႈၶမ်း မႃးႁူႉၸၵ်းၵေႃႈ ၶႃႈယဝ်ႉ ဝၢၼ်ႈၼွင်မႃႉလူင်ၶႃႈၼႃႇ။ ၶႃႈယၢမ်ႈလႆႈမိူဝ်းလႄႇႁွတ်ႈဝၢၼ်ႈၼွင်မႃႉလူင်ႁႃႉ။ မိူဝ်းၵိၼ်ၶဝ်ႈသွႆးတႆး ပီႈၼွင်ႉထုင်ႉမၢဝ်းႁႃႉ ဝၢၼ်ဝႃႈဝၢၼ် ဢလွႆႇဝႃႈဢလွႆႇ ဢၼ်ထႆးႁႃႉဝႃႈၶႃႈၼေႃႈ။ ပီႈၼွင်ႉထုင်ႉမၢဝ်းႁဝ်းၼႆႉ ပိူၼ်ႈမေႃႁဵတ်းၼႃႇ ၶဝ်ႈသွႆးတႆး။ တၢင်းမိူင်းပၼ်ႇႁဝ်းၼႆႉ ပိူၼ်ႈႁွင်ႉဝႃႈ ၶဝ်ႈသွႆးၼၢၵ်ႇၼႆၶႃႈဝႃႈၼႃႇ။ တၢင်းပွတ်းႁွင်ႇၼႆႉ ပိူၼ်ႈႁွင်ႉဝႃႈ ၶဝ်ႈသွႆးတႆးၼႆႉ မၼ်းဝၢၼ်ၼႃႇၶႃႈ။ ၵၢင်ၼႂ်မႃးၼႆႉ ပိူၼ်ႈတေႁဵတ်းသႂ်ႇဝၢၼ်ႇဢွၼ်ႇႁေၶႃႈၼေႃႈ။ ယဝ်ႉၵေႃႈ တၢင်းယွတ်ႈထူၵ်ႇၶမ်းႁေၶႃႈၼေႃႈ၊ သႂ်ႇၼိူဝ်ႁေ တၢင်းၽွင်ထူဝ်ႇလိၼ်ႁေၼႆၶႃႈၼေႃႈ။ ယဝ်ႉၵေႃႈ မၼ်းတၢင်းမႆႉထူႇႁေၼႆ ပီႈၼွင်ႉထုင်ႉမၢဝ်းၶဝ် ပိူၼ်ႈၺႅပ်ႈမႆႉထူႇၵိၼ်ၶႃႈလူး။ မၼ်းၶႅမ်ႉၼႃႇၶႃႈ။ ၶႃႈတင်းၶုၵ်းၸႂ်လႆႈယူႇ တင်းၶႂ်ႈမိူဝ်းလႄႇၶိုၼ်းၼိုင်ႈၶႃႈၼႃႇ မိူင်းထုင်ႉမၢဝ်း။ ၵတ်းတႄႉၵတ်းဝႃႈႁႃႉ ၵၢင်ၼႂ်ၼႆႉတႄႉ မူၺ်ပေႃးတူၵ်းၶႃႈလူး။ လႆႈသႂ်ႇၾႆးႁေဢွမ်ႇၶႃႈၼႃႇ။ မိူင်းထုင်ႉမၢဝ်းၼႆႉ ၵတ်းၼႃႇ။ မိူင်းမွၵ်ႇၶၢဝ်မၢဝ်းလူင် ဢၼ်ဝႃႈ ဝဵင်းၵူတ်ႉၶၢႆ ဢၼ်ဝႃႈၼိုင်ႈ ၶႅၼ်းၵတ်းႁႃႉ ၵတ်းပေႇၸႂ်။ မၼ်းဝႃႈၼၼ်ၶႃႈၼႃႇ။ ၸွမ်းၼွင်မႃႉလူင် ၸွမ်းၸိူဝ်းၼႆႉ ပေႃႈလွင်ၶဝ်မႃးလိုပ်ႈၶဝ် ၶိုၼ်ႈလူတ်ႉၶိုၼ်ႈၵႃး ၵႃးပေႃႇတႅတ်ႉ ၵႃးပေႃႇတႅတ်ႉၼႆ ဢီးယၢဝ်းဢီးယၢဝ်းၶိုၼ်ႈ ပေႃးတၼ်းပိူၼ်ႈၵႂႃႇၶၢႆဝူဝ်းမိူင်းၶႄႇဢဝ်ၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ၼႆၶႃႈၼႃႇ ဢၼ်မိူဝ်ႈပိူၼ်ႈႁဵတ်းပၢင်တိုၵ်း 1027 ၼႆႉ ပိူၼ်ႈႁွင်ႉပႃးၶူဝ်းၶဵဝ်ယဝ်ႉ ပိူၼ်ႈၶႂ်ႈလႆႈတႃႇပိူၼ်ႈဢဝ်ၶႃႈၼႃႇ။ မိူဝ်ႈတႄႇတႄႉ မိူဝ်ႈယိုဝ်းၶူဝ်းလၢႆးၼႆႉ ၶဝ်ၵၢၼ်ႉၵႂႃႇႁွင်ႉပိူၼ်ႈမႃးယိုဝ်းၸွႆႈၶဝ်ၼေႃႈ။ လူဝ်ႇလိုပ်ႈဢၢႆႈလၢႆးမိူဝ်းၵႂႃႇပွတ်းၸၢၼ်းၼႆ ၶဝ်ၸုမ်းလဵဝ် ဢမ်ႇပေႉလႆႈ ၵႂႃႇႁွင်ႉပေႃႈလွင်မႃး ဢမ်ႇပေႉလႆႈထႅင်ႈ ၵႂႃႇႁွင်ႉပီႈယႂ်ႇၶဝ် တၢင်းဢွၵ်ႇၶူင်းမၼ်းမႃးၸွႆႈႁေ ၵႂႃႇႁွင်ႉပေႃႈမၢၼ်ႈၶဝ်မႃးၸွႆႈႁေၼႆၵေႃႈ သီႇၸုမ်းဢဝ်ၸုမ်းလဵဝ်ၼၼ်ႉၶႃႈၼႃႇ။ မၼ်းႁိုဝ်ၵႂႃႇပေႉလႆႈၶႃႈၼႃႇ သီႇၸုမ်းမၢင်ၸုမ်းလဵဝ်ၼႆႉ ၶူဝ်းလၢႆးၵေႃႈ ဢမ်ႇၸၢင်ႈႁိုဝ်ၵေႃႈ ၵႂႃႇလႆႈထွႆလူင်းမႃးႁိုဝ်။ ၽိူဝ်ႇၶူဝ်းလၢႆးထွႆလူင်းမႃး ပိူၼ်ႈႁမ်ႉသၢၵ်ႈပႃးၶေႃးၶဝ်ႁႃႉၼႆၼႃႇ။ ၵႃးပေႃႇတႅတ်ႉ ၵႃးပေႃႇတႅတ်ႉ ဢမ်ႇတႅတ်ႉဢမ်ႇလႆႈၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၵမ်းၼႆႉၼႆ မိူင်းတႆးပွတ်းႁွင်ႇၼႆႉ ပိူၼ်ႈလႆႈၵႂႃႇပဵၼ်လၢႆၸႄႈဝဵင်းဢဝ်ၶႃႈ။ ပေႃးၶႂ်ႈမႃးထိုင်ဝဵင်းၼမ်ႉလၼ်ႈဢဝ်ၶႃႈယူႇၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပၢင်တိုၵ်းသမ်ႉယဵၼ်ဝႆႉယူႇၼႆၶႃႈၼေႃႈ။ တၢင်းၼမ်ႉလၼ်ႈၼႆႉ ပႆႇတႅၵ်ႇထႅင်ႈၵဝ်ႇၶႃႈၼႃႇ။ ပႂ်ႉထွမ်ႇတူၺ်းၶႃႈ မၼ်းတေဝိၼ်ႁိုဝ်ဝိၼ်ႁႃႈၵႂႃႇၼႆ မၼ်းယူႇတႂ်ႈတႃႁဝ်းၶႃႈၼေႃႈ။ ပေႃးႁဝ်းဢမ်ႇပႆႇတၢႆပႆႇႁၢႆပႅတ်ႈၵၼ်ႁေၵေႃႈ တေႁၼ်ၵႂႃႇထႅင်ႈတီႈၶႃႈတၢင်းၼႃႈၼႆႉ။ မိူဝ်ႈၶမ်ႈဝႃး ႁမ်ႉဝႃႈ သိုၵ်းပဢူဝ်းၶဝ်ၵၢင်မၢၵ်ႇ ႁမ်ႉဝႃႈၼႆ သိုၵ်းပဢူဝ်းၶဝ်ၵၢင်မၢၵ်ႇ SSPP ႁမ်ႉႁေႃႈၵႃးမႃးယဵပ်ႇၺႃး ႁမ်ႉဝႃႈၼႆ ၵႃးႁဝ်း ၵႃးလူင်လမ်း ၵႃးဢွၼ်ႇလမ်း ႁမ်ႉၵွႆ ႁမ်ႉဝႃႈၼႆ။ ၼၼ်ႉၼႃႇ ၶဝ်မႃးႁႃတီႈတၢႆၶဝ်ၶႃႈ။ မၼ်းၸႂ်ႈပိုၼ်ႉတီႈၶဝ် ၼႃႈတီႈၶဝ်ၶႃႈလူး။ ၶဝ်ပူၼ်ႉပႅၼ်လူင်းမႃးတိၵ်းတိၵ်းၶႃႈၼႃႇ။ ပဢူဝ်းၵေႃႈဢမ်ႇၵဵဝ်ႇၶႃႈၼႃႇ ၵမ်းၼႆႉၼႃႇ ပဢူဝ်းၸတ်းၵၢၼ်ၶဝ်ၶႃႈ။ ပဢူဝ်းၶဝ်လူင်းပၢင်သွၼ်ၶဝ်ၼႆႉ ၵူၼ်းပဵၼ်မိုၼ်ႇမိုၼ်ႇပၢႆၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ SSPP ၼႆႉ ႁဝ်းမႃးၸွႆႈဢၼ်ၼၼ်ႉၼႃႇ ၵႅမ်ၶႂ်ႈမႃးၸွႆႈပဢူဝ်းလႅင် ၶုၼ်တူႇလဵင်ႇ ဢၼ်ဝႃႈၼၼ်ႉၼႃႇ ႁၢမ်ႈၶႂ်ႈႁႂ်ႈယိုဝ်းပဢူဝ်းၽိူၵ်ႇ ႁႂ်ႈၼႆ မႃးသေပိူၼ်ႈ မႃးယုင်ႈပိူၼ်ႈၽိတ်းၵၼ်ၶႃႈၼႃႇ ပဢူဝ်းလႅင်လႄႈ ပဢူဝ်းၽိူၵ်ႇ မႃးႁဵတ်းႁႂ်ႈပိူၼ်ႈသုၵ်ႉၵၼ်ယုင်ႈၵၼ် ႁဵတ်းႁႂ်ႈမိူင်းသီႇသႅင်ႇၼႆႉ ပေႃးလၢပ်ႈၶၢပ်ႈပဵၼ်ၼႃႈၵွင်ၵၼ်ၼၼ်ႉၼႃႇ ပီႈၼွင်ႉၶဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆဢႃႇ။ ဢၼ်ၸုတ်ႇၾႆးၽဝ်ဝၢၼ်ႈၽဝ်မိူင်းတႆးပွတ်းႁွင်ႇၼႆႉ ၽႂ်ၵေႃႉတေဢွၼ်တၢင်းၼႆ ပဵၼ် SSPP ၵေႃႉတေ ၵေႃႉယိုဝ်းၶူဝ်းလၢႆးဢွၼ်တၢင်းၼၼ်ႉၶႃႈၼႃႇ။ ၽိူဝ်ႇဝႃႈၶူဝ်းလၢႆးလူင်းမႃးမူတ်းယဝ်ႉၼႆ ပိူၼ်ႈႁၢမ်ႈၶိုၼ်းသိုပ်ႇတိုၵ်းမၢၼ်ႈထႅင်ႈ လိုပ်ႈမၢၼ်ႈထႅင်ႈ။ ၽိူဝ်ႇဝႃႈပိူၼ်ႈလႆႈၼႃႈတီႈၵႂႃႇယဝ်ႉၼႆ ပိူၼ်ႈသမ်ႉၽႄပႃးၶဝ် ပေႃးၶဝ်ၶႂ်ႈၵႂႃႇယူႇ ပိူၼ်ႈသမ်ႉတေဝႃႈ မိူဝ်ႈႁဝ်းတိုၵ်းမၢၼ်ႈ သူဢမ်ႇတိုၵ်းၸွႆႈႁဝ်း ႁဵတ်းၼႆၼၼ်ႉၼႃႇ ႁဝ်းတၢႆတင်းၼမ်တင်းလၢႆ ႁဝ်းဢမ်ႇၽွမ်ႉ ႁဵတ်းၼႆၼၼ်ႉၶႃႈၼႃႇ။ ၼႆႉမၼ်းၸၢင်ႈႁိုဝ်ယဝ်ႉၶႃႈၼႃႇ ဢမ်ႇမီးတီႈယူႇယဝ်ႉၶႃႈ ပွတ်းႁွင်ႇၼႆႉတႄႉၶႃႈၼႃႇ။ လိူဝ်ႁႂ်ႈၽိုတ်ႉမႃးယူႇႁိမ်းၶူဝ်းလၢႆး လူင်းမႃးပွတ်းၸၢၼ်းၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈၼေႃႈ။ ၼႆႉႁဝ်းၶႃႈၵေႃႈ လူဝ်ႇလႆႈပၼ်ႁႅင်းၶူဝ်းလၢႆး တူပ်ႇပၼ်ၶဝ်ၶႃႈ။ ပေႃးၶဝ်လူင်းမႃးတိၵ်းတိၵ်းၶႃႈၼႃႇ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်း ၵေႃႉလႂ်သေဢမ်ႇဝႃႈ ၸုမ်းလႂ်သေဢမ်ႇဝႃႈ ဢၼ်ၸွႆႈၶူဝ်းလၢႆးႁဝ်း ၼင်ႇႁိုဝ်ပေႃးတေႁပ်ႉမိုဝ်းပိူၼ်ႈလႆႈၶႃႈၼေႃႈ။ ပဵၼ်လႆႈၸိူင်ႉႁိုဝ်ၵေႃႈ လူဝ်ႇၸွႆႈၸိူင်ႉၼၼ်။ ၸိူင်ႉၼမ်ႉၵႄးမၢဝ်း ႁဵတ်းသၢၵ်ႈသေႇႁဝ်းၶဝ်ၼႆႉၵေႃႈ ပိူၼ်ႈၵေႃႈၸွႆႈယူႇတၢင်းၼိုင်ႈၶႃႈၼေႃႈ။ ၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ၼႄႇ ၸွႆႈထႅမ်ၶူဝ်းၼုင်ႈတၢင်းဝႆႉၼႄႇ ၼႆ ၸွမ်းၼင်ႇဢဵၼ်ႁႅင်းပဵၼ်လႆႈၼၼ်ႉၶႃႈၼႃႇ။ ၼႆႉၵေႃႈ ယိၼ်းၸူမ်းယႂ်ႇၼမ်ၼမ် ၼင်ႇႁိုဝ်ၶူဝ်းလၢႆးႁဝ်းၶႃႈ ပေႃးတေႁပ်ႉမိုဝ်းၶဝ်လႆႈၼႆၶႃႈၼေႃႈ။ တူပ်ႇၵႂႃႇတိၵ်းတိၵ်းၶႃႈ သိုၵ်းယႃႉဝၢၼ်ႈယႃႉမိူင်း သိုၵ်းႁၵ်းလင်ၸိူဝ်ႉၸၢတ်ႈ ၸိူဝ်းၼႆႉၶႃႈၼႃႇ။ ဢဝ်ၵူၼ်းမိူင်းယၢင်ႈၾႆး သင်ႇၶႃႇမုၼ်ၸဝ်ႈမုၼ်ၸၢင်းၵေႃႈ ဢမ်ႇၵိုတ်းၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ၶႃႈၵေႃႈ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ မႂ်ႇသုင်ၶႃႈ။ ၾူၼ်ၵေႃႈတူၵ်းမႃးထႅင်ႈယဝ်ႉၶႃႈၼေႃႈ။ ၾူၼ်ၶႅမ်ႉၼႃႇၶႃႈၼႃႇ။